မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ၶၢဝ်ႇလၢၵ်ႇလၢၵ်ႇလၢႆးလၢႆးၶႃႈၼႃႇ ၵူၺ်းၵႃႈဝႃႈပဵၼ်လွင်ႈတႄႉၼႆၶႃႈ။ မီးပေႃႈထဝ်ႈၵေႃႉၼိုင်ႈၶႃႈၼေႃႈ လၵ်ႉၵူၼ်ပွတ်းၼၢင်းယိင်းမႃးၼုင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းၽယဝ်း လႆႈႁပ်ႉတိူင်ႇလၢတ်ႈတီႈၼၢင်းသၢဝ်ၽွၼ်း ဢႃႇယုလႆႈ 26 ပီ ပဵၼ်သၢဝ်ၵဵင်းႁၢႆးၶႃႈ။ ဝၢႆးလင်သေ ၶူဝ်းတၢင်းၼႂ်း ဢၼ်တီႈတၢၵ်ႇဝႆႉတီႈႁိမ်းႁွမ်း ၼႃႈႁွင်ႈတီႈႁွင်ႈၶႃႈတီႈၼိုင်ႈ ဢၼ်မီးဝႆႉယူႇတီႈ ဢိူင်ႇထႃႈဝင်းထွင်း ၸႄႈဝဵင်းမိူင်းၽယဝ်းၼၼ်ႉ လႆႈႁၢႆၵႂႃႇၼႆဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းတူၺ်းၸွမ်းၵွင်ႈထၢႆႇ CCTV သေ ႁူပ်ႉထူပ်းႁၼ် ၽူႈၸၢႆးဢႃႇယုယႂ်ႇၵေႃႉၼိုင်ႈ ပႆၶဝ်ႈမႃးတီႈၼႂ်းႁွင်ႈၶႃႈတႄႉ ပေႃးယဝ်ႉၵေႃႈ မႃးယိပ်းဢဝ်ၶူဝ်းပိတ်းၶူဝ်းပွတ်း တၢင်းၼႂ်းၶွင်ၽူႈယိင်းၼႆႉ ယဝ်ႉၵေႃႈ ပၢႆႈၵႂႃႇ ႁဵတ်းၸိူင်ႉၼႆၼႃႇ။ ဢေႃႈ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွမ်းႁႃတူဝ် ထိုင်တီႈပေႃးလႆႈႁူပ်ႉထူပ်းၺႃးၶႃႈၼႃႇ။ ၽူႈၸၢႆးၵေႃႉၼႆႉ ၸိုဝ်ႈႁွင်ႉဝႃႈ ၼၢႆးပရဵင်ႇ ဢႃႇယုလႆႈ 65 ပီ ပဵၼ်ၵူၼ်းၽယဝ်းၶႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၶဝ်ႈထတ်းတီႈႁိူၼ်းၶႃႈၼေႃႈ ႁူပ်ႉထူပ်းႁၼ်လူတ်ႉၶိူင်ႈဝႃႈ မၢၵ်ႇႁူဝ်ႁေ ယဝ်ႉၵေႃႈ သိူဝ်ႈၽႃႈဝႃႈ သင်ဝႃႈၸိူင်ႉၼႆ ၵူၼ်ပိတ်းၵူၼ်ပွတ်း ဢၼ်ၸွမ်းၼင်ႇတီႈဢၼ်ႁၼ်တီႈၼႂ်းၵွင်ႈထၢႆႇ CCTV ၼၼ်ႉယဝ်ႉၶႃႈ။ ပေႃးယဝ်ႉၵေႃႈ ႁူပ်ႉထူပ်းႁၼ်ပႃး ၶူဝ်းပိတ်းၶူဝ်းပွတ်း ဢၼ်တီႈႁိမ်းႁွမ်းႁၢဝ်းတၢၵ်ႇသိူဝ်ႈၽႃႈသိူဝ်ႈၶူဝ်းၼႆဢေႃႈ။ ယဝ်ႉၵေႃႈ ထႅင်ႈၼိုင်ႈဢၼ်ၼႆႉတႄႉၵေႃႈ ပေႃႈထဝ်ႈ ၽူႈၸၢႆးၵေႃႉၼႆႉၶႃႈၼေႃႈ ၵေႃႈဢဝ်မႃးသႂ်ႇၼႆၶႃႈၼႃႇ ဢဝ်မႃးသႂ်ႇၼႆၶႃႈ။ ၵမ်းၼႆႉ ပိူၼ်ႈၵေႃႈထၢမ်ဝႃႈၶႃႈၼေႃႈ မၼ်းၸၢႆးၼႆႉၵေႃႈ ယွမ်းႁပ်ႉဝႃႈ ပဵၼ်ၵူၼ်းႁဵတ်းတႄႉဝႃႈ ၵေႃႈလၵ်ႉဢဝ်ၵူၼ်ပိတ်းၵူၼ်ပွတ်းပိူၼ်ႈတႄႉဝႃႈ ယၢမ်ႈႁဵတ်းမႃးယဝ်ႉ လၢႆပွၵ်ႈလၢႆၵမ်းဝႃႈ ဢၼ်ႁဵတ်းၵႂႃႇၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈၸိူၵ်ႈၼႆၶႃႈဝႃႈ ပီႈၼွင်ႉႁဝ်းၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈယိုတ်းဢဝ်ၵူၼ်ပိတ်းၵူၼ်ပွတ်း တင်းသဵင်ႈတင်းမူတ်း ယဝ်ႉၵေႃႈ ဢဝ်ဝႆႉပဵၼ်သၢၵ်ႈသေႇလၵ်းထၢၼ်မၼ်း ယဝ်ႉၵေႃႈ လႆႈဢဝ်တူဝ်ၽူႈၸၢႆးၵေႃႉၼႆႉၶႃႈၼေႃႈ ၵႂႃႇၸီႉၼႄ တီႈဢၼ်မၼ်းၸၢႆးႁဵတ်း ယဝ်ႉၵေႃႈ ဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈၶႃႈၼေႃႈ ပၼ်တူဝ်တၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၼွတ်ႉၼၢဝ်း ၼႆ တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၶႃႈ ၸွင်ႇၶႂ်ႈၶူဝ်ၶႃႈ။ ၶၢဝ်ႇႁူဝ်ၼႆႉၼႆႉ ႁဝ်းၶႃႈလႆႈၸိူင်ႉႁိုဝ်ၼႆ ၼိုင်ႈၼႆၵေႃႈ မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸေးၶႃႈၼေႃႈ ဢႃႇယု 65 ယဝ်ႉ ၵေႃႈၵႂႃႇႁႃလၵ်ႉၵူၼ်ပိတ်းၵူၼ်ပွတ်းၽူႈယိင်းၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈတႄႉ ႁဝ်းၶႃႈၵေႃႈတေႁၼ်လႆႈဝႃႈ လၵ်ႉၵူၼ်ပိတ်းၵူၼ်ပွတ်းၵေႃႈ ၺႃးဢဝ်တူဝ်ၶိုၼ်ႈလုမ်းပလိၵ်ႈၶႃႈၼႃႇ ၼႆၶႃႈၼေႃႈ ငၢႆႈငၢႆႈၼႆၶႃႈၼႃႇ။ တႃႇတေပၢႆႈလွတ်ႈလႆႈတႄႉ ဢၼ်လၵ်ႉဢီႈသင်သေဢမ်ႇဝႃႈ ႁဵတ်းၸိူင်ႉၼႆၼေႃႈ။ ဢလူဝ်ႇ မိူင်းၵူၼ်းၼႆႉၵေႃႈ မီးၸေးတႄႉၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉ ပဵၼ်ၵူၼ်းတီႈဢၼ်မီးတၢင်းယၢပ်ႇၼႆၶႃႈဝႃႈၼႄႇ ယွၼ်းၵိၼ်ၶဝ်ႈတီႈဝတ်ႉ ၵူၺ်းၵႃႈ ႁမ်ႉၶိုၼ်းလၵ်ႉငိုၼ်းတီႈဝတ်ႉၶိုၼ်း။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝတ်ႉဝၢၼ်ႈၼွင်သမဵတ်ႇ ဝၼ်းၼႃးတၢမ်း ဢိူင်ႇလမ်းၼၢင်းရွင်း ၸႄႈဝဵင်းၼူၼ်းတိၼ်းလႅင်း ၸႄႈတွၼ်ႈပူႇရီႇရမ်ႇၶႃႈ လႆႈမီးပိူင်ပဵၼ် မီးၵူၼ်းၵေႃႉၼိုင်ႈ ၶဝ်ႈမႃးတီႈၼႂ်းဝတ်ႉၼႂ်းၵျွင်းၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ မႃးယွၼ်းၵိၼ်ၶဝ်ႈၸိူင်ႉၼႆ ပေႃးဝႃႈၵိၼ်ၶဝ်ႈယဝ်ႉၵေႃႈ ၸွႆႈႁဵတ်းလွင်ႈမူတ်းသႂ် ၽဵဝ်ႈၽဵဝ်ႈပတ်းပတ်းႁဵတ်းၼႆ ဢၼ်ပဵၼ်မုၼ်ၸဝ်ႈမုၼ်တၢင်းလႄႈ ၸဝ်ႈသၢင်ႇၼႂ်းဝတ်ႉပိူၼ်ႈၵေႃႈဝႆႉၸႂ်ၼေႃႈ။ ၵူၺ်းၵႃႈ လိုၼ်းသုတ်းၼႆႉၶႃႈ ဢဝ်တိုဝ်ႉတၢင်းမိူဝ်ႈၽွင်းတီႈဢမ်ႇမီးၵူၼ်းယူႇၼၼ်ႉၶႃႈၼႃႇ ထုပ်ႉတူႈဢၼ်ပိူၼ်ႈလူႇငိုၼ်းၼႆႉ တူႈလူႇၶၢမ်ႇငိုၼ်း ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ ဢဝ်ငိုၼ်းၵႂႃႇၼၼ်ႉၶႃႈၼႃႇ ၵူၺ်းလိူဝ်ငိုၼ်းဝႆႉ 5 ဝၢတ်ႇၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၸဝ်ႈၵွၼ်းဝတ်ႉၶႃႈ ၵေႃႈလႆႈမွပ်ႈမၢႆႁႂ်ႈဢၼ်ပဵၼ်ၵူၼ်းၼႂ်းဝတ်ႉဝႃႈသင်ဝႃႈၸိူင်ႉၼႆ ဢဝ်သၢၵ်ႈသေႇလၵ်းထၢၼ် ယဝ်ႉၵေႃႈ ၵႂႃႇလၢတ်ႈတီႈ ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ႁူႉတူဝ်ၵူၼ်းႁဵတ်းယဝ်ႉဢႃႈ ၶႃႈလၢမ်းဝႃႈ တေပဵၼ်ၵူၼ်းၼႂ်းႁိမ်းႁွမ်းၼၼ်ႉၵူၺ်း လႅပ်ႈတေၵဵဝ်ႇၶွင်ႈယႃႈမဝ်းၵမ်ဝႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်းတီႈၸိူၵ်ႈလၵ်ႉဝႃႈသင်ဝႃႈၸိူင်ႉၼႆၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ တေၸွမ်းႁႃတူဝ် ယဝ်ႉၵေႃႈ မႃးပၼ်တူဝ်တၢမ်ႇၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ တၢင်ႇဝႆႉၼႆဢေႃႈ။ ၶၢဝ်ႇႁူဝ်ၼႆႉသမ်ႉၼႆ ႁဝ်းၶႃႈထွမ်ႇၵႂႃႇ ႁဝ်းၶႃႈလႆႈဢီႈသင်ၼႆ ၵေႃႈၶႂ်ႈယွၼ်းပၼ်ၾၢင်ႉ ၶႃႈၼေႃႈ ၸွမ်းဝတ်ႉၸွမ်းၵျွင်းၶႃႈၼေႃႈ မိူၼ်ၸိူင်ႉဝတ်ႉၵျွင်း တီႈၼႂ်းမိူင်းတႆးႁဝ်းၶႃႈလႄႈ ၸိူဝ်းၼႆႉၵေႃႈမိူၼ်ၵၼ်ၶႃႈၼေႃႈ။ မၢင်ပွၵ်ႈၼႆႉ မၼ်းၵေႃႈတေမီးၵူၼ်းႁဵတ်းဢသင် တုၵ်ႉၶတုၵ်ႉယၢၵ်ႈမႃးယွၼ်းတၢင်းၸွႆႈၼႆ မၢင်ၵေႃႉပိူၼ်ႈၵေႃႈ တုၵ်ႉၶယၢပ်ႇၽိုတ်ႇတႄႉၵေႃႈၼႃႇ ၵူၺ်းၵႃႈဝႃႈ ၵူၼ်းၸိူင်ႉၼႆၵေႃႈ မၼ်းမီးယူႇၼႆၵေႃႈ ႁႂ်ႈလႆႈသတိၶႃႈၼေႃႈ လွင်ႈငိုၼ်းလွင်ႈတွင်း လွင်ႈၶူဝ်းၶွင် ဢၼ်မီးၵႃႈၶၼ် ၾူၼ်းမိုဝ်းထိုဝ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ မိူဝ်ႈၼႆႉမီးၶၢဝ်ႇလၢၵ်ႇလၢႆးၼမ်ၶႃႈၼႃႇ ပီႈၼွင်ႉႁဝ်းၶႃႈ။ မီးပေႃႈလုင်းၵေႃႉၼိုင်ႈၶႃႈ လၵ်ႉမဝ်းသၢဝ်ၾရင်ႇၼႆၶႃႈ ၼႆၼႃႇ။ ဢလူဝ်း ၺႃးတေမူတ်းၼိူဝ်ႉမူတ်းတူဝ် ဢၼ်ဝႃႈၼၼ်ႉယဝ်ႉၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ လုင်းၶဵဝ် ဢႃႇယုလႆႈ 53 ပီ။ မၼ်းၸၢႆးၼႆႉ လၵ်ႉမဝ်းသၢဝ်ၼွၵ်ႈမိူင်း သၢဝ်ၾရင်ႇ ပဵၼ်တႄႉပဵၼ်ဝႃႈၼႆၶႃႈဢေႃႈ။ ဝၢႆးလင်သေ ထုၵ်ႇၺႃးသၢဝ်ၼွၵ်ႈမိူင်းၼႆၶႃႈၼႃႇ ပိူၼ်ႈၼႆႉၵေႃႈ တိတ်းတေႃႇၵပ်းသိုပ်ႇမႃး ဢုပ်ႇဢူဝ်းၵၼ် ပေႃးယဝ်ႉၵေႃႈ လၢတ်ႈဝႃႈ ၵဵပ်းလႆႈၵွင်ႈ ၶူဝ်းပူၺ်လူင် ငိုၼ်းတၢင်းၼႂ်းမၼ်းၼႆႉ မီး 35 လၢၼ်ႉတေႃႇလႃႇ တေတူၵ်းငိုၼ်းထႆးယူႇ မွၵ်ႈ 1000 လၢၼ်ႉဝၢတ်ႇ။ တေသူင်ႇငိုၼ်းၼႆႉမႃးပၼ်တီႈပေႃႈလုင်းၼႆၶႃႈဝႃႈ။ ပေႃးယဝ်ႉၵေႃႈ တေၵူပ်းၵူႈၵိၼ်ၶႅၵ်ႇယူႇၸွမ်းၵၼ် တေမႃးယူႇၸွမ်းလုင်း တေတႄႇၼႃႈႁိူၼ်းၸွမ်းၵၼ် တေသၢင်ႈၼႃႈႁိူၼ်းၸွမ်းၵၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တေသူင်ႇငိုၼ်းၼႆႉမႃးပၼ် ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ လုင်းတေလႆႈၸၢႆႇပၼ်ၵႃႈလၢၼ်ၶႃႈၼႃႇ။ မၼ်းတေမီးၵႃႈၶွၼ်ႇၵႃႈသင်သင် ၸိူင်ႉၼၼ်ၸိူင်ႉၼႆၶႃႈဢေႃႈၼႆ။ ၵမ်းၼႆႉ လုင်းၵေႃႈဢူၼ်းငိုၼ်းၵႂႃႇပၼ် ပွၵ်ႈၵမ်းထီႉၼိုင်ႈၼႆႉ 5000 ဝၢတ်ႇၶႃႈ။ ပေႃးယဝ်ႉၵေႃႈ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ တေဢူၼ်းထႅင်ႈၶႃႈၼႆၼႃႇ တေဢူၼ်းထႅင်ႈၶႃႈ။ ၵူၺ်းၵႃႈဝႃႈ ထုၵ်ႇၺႃး ၽူႈမီးပုၼ်ႈၽွၼ်း ႁူင်းပလိၵ်ႈ ၶျၢႆးဝၢၼ်ၼႆၶႃႈၼေႃႈ ၵေႃႈလႆႈပၼ်ၾၢင်ႉတိူၼ်လုင်းၼၼ်ႉၶႃႈၼႃႇၼေႃႈ ဝႃႈယႃႇပေယုမ်ႇၼႃႇ ယႃႇပေယုမ်ႇလႃးလႃးၶႃႈ မၼ်းပဵၼ်ၸုမ်းယွၵ်ႇလႅၼ်ဢေႃႈၼႃႇၼႆၼႆႉ။ မိူဝ်ႈတႄႇမၼ်းၼႆႉ လုင်းၵေႃႈဢမ်ႇယုမ်ႇသေ ဢမ်ႇၶႂ်ႈယုမ်ႇၼေႃႈ ဢမ်ႇၶႂ်ႈယုမ်ႇ။ ၵူၺ်းၵႃႈဝႃႈ တီႈႁိူၼ်းလုင်းသမ်ႉ ပလိၵ်ႈၶဝ်ပိူၼ်ႈၵႆႉၵႆႉမႃးၶႃႈၼေႃႈ ပေႃးဝႃႈမႃးၵေႃႈ မႃးပၼ်ၾၢင်ႉပၼ်တိူၼ် ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ လိုၼ်းသုတ်း လုင်းၵေႃႈ ထွမ်ႇပလိၵ်ႈၶႃႈၼေႃႈ ထွမ်ႇပလိၵ်ႈႁေၵေႃႈ လၢတ်ႈတီႈပလိၵ်ႈဝႃႈ မိူဝ်ႈလဵဝ်ၶႃႈဝူၼ်ႉလႆႈယဝ်ႉၶႃႈ ၶႃႈဢမ်ႇဢူၼ်းယဝ်ႉၶႃႈ ၶႃႈဢမ်ႇလၵ်ႉမဝ်း ၶႃႈဢမ်ႇမဝ်းသၢဝ်ၼွၵ်ႈမိူင်းယဝ်ႉၶႃႈ ၶႃႈဢမ်ႇယုမ်ႇထႅင်ႈယဝ်ႉၶႃႈ ၶႃႈယိၼ်းၸူမ်းပလိၵ်ႈၼမ်ၼမ်ၶႃႈ တီႈမႃးပၼ်ၾၢင်ႉၶႃႈ ပေႃးဢမ်ႇမီးၽႂ်တိူၼ်တႄႉ ၶႃႈတႄႉ လႅပ်ႈတေဢဝ်ႁိူၼ်းၸိူဝ်းၼႆႉ ၼႃးၸိူဝ်းၼႆႉ ၵႂႃႇၶၢႆႁေၵေႃႈ လွႆးငိုၼ်းပၼ်သၢဝ်ၼွၵ်ႈမိူင်းယဝ်ႉၶႃႈဢေႃႈၼႆ မိူဝ်ႈလဵဝ်ၶႃႈႁဝ်းဝူၼ်ႉလႆႈယဝ်ႉ ယိၼ်းၸူမ်းတႄႉၶႃႈ ဝႃႈၼႆဢေႃႈ။ သိုပ်ႇလၢတ်ႈထႅင်ႈဝႃႈ မိူဝ်ႈလဵဝ်တႄႉ ၶႃႈဢမ်ႇလိူဝ်သင်ဢေႃႈၶႃႈ လူတ်ႉၶိူင်ႈၶႃႈ တီႈဢၼ်ၶႃႈဢဝ်ၵႂႃႇပွင်ႇလႆႈငိုၼ်းမႃး 10,000 ပၢႆၼေႃႈ ယဝ်ႉၵေႃႈ ဢဝ်ၵႂႃႇပၼ်သၢဝ်ၼွၵ်ႈမိူင်း 5000 ႁေ မိူဝ်ႈလဵဝ်ၼႆႉ ငိုၼ်း မိူဝ်ႈလဵဝ်ၼႆႉ လူတ်ႉၶိူင်ႈၶႃႈၵေႃႈ ၶၢႆပၼ်ၵူၼ်းႁူႉၸၵ်းယဝ်ႉၶႃႈ။ ငိုၼ်းတီႈဢၼ်လိူဝ် 8000 ၸိူဝ်းၼႆႉ ၶႃႈၵေႃႈဢဝ်ၵႂႃႇၸႂ်ႉၸၢႆႇမူတ်းဢေႃႈ။ မိူဝ်ႈလဵဝ်ၼႆႉတႄႉ လိူဝ်ၶူၵ်ႉလႄႈတင်းသၢၵ်ႇ ယဝ်ႉၵေႃႈ မေႃႈၼိုင်ႈၶဝ်ႈၵဝ်ႇၵဝ်ႇ ၵႃႈၼၼ်ႉၵူၺ်းယဝ်ႉၶႃႈ ဝႃႈၼႆဢေႃႈ။ သၢဝ်ၾရင်ႇၼႆႉတႄႉ ၶႃႈဢမ်ႇဢဝ်ၶႃႈ ၵမ်းၼႆႉတႄႉ ၶႃႈတေဢဝ်သၢဝ်ထႆးၵူၺ်း ဝႃႈပေႃးသၢဝ်ထႆးၵေႃႈ လႆႈၶႂ်ႈသၢင်ႈၾၼ် ယူႇၸွမ်းလုင်းၶဵဝ်ၼႆၵေႃႈ တိတ်းတေႃႇမႃးလႆႈတၢင်းၾဵတ်ႉၶႃႈ ၼႆၶႃႈဝႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝၵ်ႉၽွႆး တၢင်ႇဝႆႉၶႃႈ။ ၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ ဢဝ်မႃးဢုပ်ႇမႃးလၢတ်ႈမႃးၶႆႈၼႄပၼ်ပီႈၼွင်ႉႁဝ်းၶႃႈ။ ၶႃႈၵေႃႈဝူၼ်ႉဝႃႈ တေၸၢင်ႈပဵၼ်တွၼ်ႈသွၼ်ပၼ်ပီႈၼွင်ႉႁဝ်းၶႃႈယူႇၼႆၶႃႈ။ ၼႂ်းတူင်ႇဝူင်းတႆးႁဝ်းၶႃႈၵေႃႈ လႅပ်ႈတေမီးၶႃႈၼႃႇ။ မိူဝ်ႈပူၼ်ႉမႃးၼႆႉၵေႃႈ မီးပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ ယၢမ်ႈလၢတ်ႈမႃးယူႇၶႃႈၼႃႇ ၺႃးၵူၼ်းၼွၵ်ႈမိူင်း ဢလူၺ်း ဢၼ်ၼၼ်ႉၵေႃႈ ပေႇၸႂ်ပေႇၶေႃးၶႃႈၼႃႇ။ ဢၼ်ၵူၼ်းၼွၵ်ႈမိူင်းဝႃႈ ဢၼ်ၼႆႉပဵၼ်ၽူႈၸၢႆးမႃးလႅၼ်သၢဝ်မိူင်းႁဝ်းၶႃႈၼေႃႈ။ ဢူဝ်း ဢၼ်ၸုမ်းလႅၼ်ၶဝ်ၼႆႉၶႃႈၼႃႇ ၶဝ်ၵေႃႈၶဝ်ႈႁႃ မီးၼၢင်းၵေႃႉၼိုင်ႈၺႃးၼႆ ၼၢင်းၵေႃႉၼႆႉၵေႃႈ လႆႈပဵၼ်သထေးလူင်ၶႃႈၼႃႇ။ ၶဝ်ၵေႃႈဢုပ်ႇၵၼ်ႁၵ်ႉၵၼ်ႁႄၼႆ ဢၼ်ၵူၼ်းလႅၼ်ၶဝ်ၼၼ်ႉ ၶဝ်ၵေႃႈမေႃလၢတ်ႈၼႃႇၶႃႈၼေႃႈ။ လႅၼ်ၼႃႇ ၶိုဝ်းပေႃးတေလႆႈငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈႁူႉၶိုတ်းတၼ်းတႄႉၵေႃႈ ၵေႃႈတေၶိုတ်းတၼ်းၶဝ်ၼေႃႈ။ ပေႃးဢမ်ႇၶိုတ်းတၼ်းၼႆၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးလႅၼ်သုမ်းငိုၼ်းၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈႁႂ်ႈလႆႈၾၢင်ႉသတိၵၼ်။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ဢၼ်ၸုမ်းလႅၼ်ၶဝ်ၼႆႉၶႃႈၼႃႇ ၶဝ်ၶဝ်ႈႁႃၵူၼ်းထဝ်ႈဝႃႈ ၵူၼ်းၸၢႆးသေဢမ်ႇဝႃႈ ၵူၼ်းယိင်းသေဢမ်ႇဝႃႈ ႁဵတ်းၸိူင်ႉၼႆ ၶဝ်ၵေႃႈတေၶဝ်ႈ ႁဵတ်းဢသင် တၢင်းႁၵ်ႉတၢင်းပႅင်း ႁၵ်ႉၵႂႃႇႁၵ်ႉမႃးၵေႃႈ မၢင်ၸိူဝ်းၵေႃႈ ၸူဝ်းလူင်းတိုၼ်း မၢင်ၸိူဝ်းၵေႃႈဝႃႈ မီးၶူဝ်းငိုၼ်းၶႃႈဢေႃႈ တေသူင်ႇငိုၼ်းပၼ် ၵူၺ်းၵႃႈတေလႆႈပၼ်ငိုၼ်းတီႈၼၼ်ႈတီႈၼၼ်ႈၼႆ ဢၼ်တႄႉမၼ်းလၢႆးၸိူင်ႉၼႆၼႆႉ မၼ်းၵေႃႈမီးမႃးႁိုင်ယဝ်ႉၼေႃႈ။ ၵူၺ်းၵႃႈ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉမီးၵူၼ်းယုမ်ႇယူႇၸိူင်ႉၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။